ၶၢဝ်ႇ သိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉ MNDAA ထႅမ်ဢဵၼ်ႁႅင်းၽႂ်မၼ်း ၶဵင်ႈၶႅင်ၸူးၵၼ်ဝႆႉ။ ဝၢႆးသေ သိုၵ်းတႆး SSPP/SSA လႄႈ သိုၵ်းၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းၵၼ် တီႈဢိူင်ႇႁၢင်ၼႃး ၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉယဝ်ႉသေ ယၢမ်းလဵဝ် တပ်ႉသိုၵ်းတင်းသွင်ၽၢႆႇ ထႅမ်ဢဵၼ်ႁႅင်း တိုၵ်ႉၶဵင်ႈၶႅင်တေႃႇၵၼ်ဝႆႉယူႇၼႆယဝ်ႉ။ ပူၼ်ႉမႃး မိူဝ်ႈဝၼ်းထီႉ 1 6 လိူၼ် ပီ 2025 ၼၼ်ႉ တပ်ႉသိုၵ်းတႆး SSPP/SSA လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လႆႈပဵၼ်ပၢင်တိုၵ်းၵၼ် ၼႃႈတၢင်းတူၵ်း တီႈတေဢွၵ်ႇဝၢၼ်ႈၼႃးလၢႆၼၼ်ႉသေ တႄႇၼၼ်ႉမႃး လႆႈမီးလွင်ႈၶဵင်ႈၶႅင်တေႃႇၵၼ်ဝႆႉယူႇ ဝႃႈၼႆ။ ၵူၼ်းပိုၼ်ႉတီႈၶဝ် လၢတ်ႈတီႈသိုဝ်ႇၶၢဝ်ႇ DVB ဝႃႈ ယၢမ်းလဵဝ် တင်းသွင်တပ်ႉသိုၵ်း ထႅမ်ဢဵၼ်ႁႅင်းဝႆႉယူႇ။ ၽၢႆႇသိုၵ်းတႆးၵေႃႈ ထႅမ်ဢဵၼ်ႁႅင်း တီႈဝၢၼ်ႈႁိူၼ်းလွၼ်ႉ၊ သိုၵ်းၵူဝ်းၵၢင်ႉၶဝ်ၵေႃႈ ထႅမ်ႁႅင်းဝႆႉ တီႈဝၢၼ်ႈႁၢင်ၼႃးဝႆႉယူႇ ၼႆယဝ်ႉ။ မိူဝ်ႈလိူၼ်ပူၼ်ႉမႃးၼၼ်ႉ သိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉ MNDAA မီးလွင်ႈႁိမ်ၼႃႈလိၼ်ၵၼ် တီႈဝၢၼ်ႈၼမ်ႉမႃႉ ၸႄႈဝဵင်းသီႇပေႃႉ လႆႈမီးလွင်ႈၶဵင်ႈၶႅင်တေႃႇၵၼ်မႃး ၸဵမ်မိူဝ်ႈၼၼ်ႉသေ ယၢမ်းလဵဝ်ၵေႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၸႂ်ႉႁႂ်ႈသိုၵ်းတႆး SSPP/SSA ပႆတီႈဝၢၼ်ႈႁၢင်ၼႃး ၸႄႈဝဵင်းလႃႈသဵဝ်ႈသေယဝ်ႉ ၶဝ်ႈပၵ်းတပ်ႉၶဝ်ဝႆႉလႄႈ သိုၵ်းတႆး SSPP ၶဝ် လႆႈထွႆဢွၵ်ႇၵႂႃႇထိုင်တီႈဝၢၼ်ႈႁိူၼ်းလွၼ်ႉ ၼႆယဝ်ႉ။ ဝၢၼ်ႈႁိူၼ်းလွၼ်ႉၼႆႉ မီးၼႂ်းဢိူင်ႇႁၢင်ၼႃးသေတႃႉ ပဵၼ်ဝၢၼ်ႈဢၼ်မီးၼိူဝ်လွႆ၊ ဝၢၼ်ႈႁၢင်ၼႃးသမ်ႉ မီးတီႈတိၼ်လွႆ ၼႆယဝ်ႉ။ ၵူၼ်းဝၢၼ်ႈၶဝ်လၢတ်ႈဝႃႈ ပေႃးတပ်ႉသိုၵ်းတႆး ၼုင်ႈၶူဝ်းယူဝ်းယူဝ်း ၼုင်ႈၼင်ႇၵူၼ်းဝၢၼ်ႈသေ လူင်းမႃးသိုဝ်ႉၶဝ်ႈၼမ်ႉတၢင်းၵိၼ် ၸွမ်းတိၼ်လွႆၼႆ သိုၵ်းၵူဝ်းၵၢင်ႉၶဝ်သမ်ႉ ဢမ်ႇၵျိူၵ်ႈ ႁဵတ်းၼၼ်သေ လႆႈမေႃးမႄးၵၼ်။ ဝၼ်းၶဝ်ပိုတ်းယိုဝ်းၵၼ်ၼၼ်ႉ တပ်ႉသိုၵ်းတႆး 22 ၵေႃႉ လတ်းၶၢမ်ႈၵဵတ်ႉႁၢင်ၼႃးသေ ဢၢၼ်းလူင်းၵႂႃႇတီႈဝၢၼ်ႈၼွင်မွၼ်။ ၽိူဝ်ႇႁူႉၼၼ်ယဝ်ႉ တပ်ႉသိုၵ်းၵူဝ်းၵၢင်ႉၶဝ် ဢွၵ်ႇမႃးၼႂ်းဝၢၼ်ႈသေ မႃးၸႅတ်ႈထၢမ်ၶဝ်ၵမ်းလဵဝ် ၼႆယဝ်ႉ။ ၵူၼ်းသူင်ႇၶၢဝ်ႇသိုၵ်းတႆး SSPP လၢတ်ႈၼႄတီႈသိုဝ်ႇၶၢဝ်ႇ DVB ဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ဢမ်ႇပၼ်တပ်ႉသိုၵ်းတႆး SSPP/SSA လတ်းၶၢမ်ႈတၢင်းၵဵတ်ႉဝၢၼ်ႈႁၢင်ၼႃး ဢၼ်ၶဝ်ၵုမ်းၵမ်ဝႆႉၼၼ်ႉ ၶဝ်ႈၵႂႃႇတၢင်းထိူၼ်ႇဢဝ်။ ႁဵတ်းၼၼ်သေ သိုၵ်းၵူဝ်းၵၢင်ႉ ၸွမ်းၽၢႆႇလင်လႄႈ သွင်ၽၢႆႇ လႆႈမီးလွင်ႈပိုတ်းယိုဝ်းၵၼ် ၼႆယဝ်ႉ။ ၶိုၼ်းသိုပ်ႇလၢတ်ႈထႅင်ႈဝႃႈ ႁဝ်းၶႃႈၵေႃႈ လႆႈထၢမ်ၵႂႃႇတီႈၸဝ်ႈႁၢၼ်ႁဝ်း ဢၼ်မီးတီႈဝၢၼ်ႈႁိူၼ်းလွၼ်ႉၼၼ်ႉသေ လၢတ်ႈဝႃႈ ႁႂ်ႈႁဝ်းၶႃႈပွင်မိူဝ်းၶိုၼ်းၼႆလႄႈ ႁဝ်းၶႃႈၵေႃႈပွင်မိူဝ်းၶိုၼ်း။ ၵူၺ်းၵႃႈ သိုၵ်းၵူဝ်းၵၢင်ႉၶဝ်သမ်ႉ မႃးၸွမ်းတၢင်းလင်ႁဝ်းၶႃႈလႄႈ ၸင်ႇလႆႈမီးလွင်ႈပိုတ်းယိုဝ်းၵၼ် ႁႂ်ႈသိုၵ်းၵူဝ်းၵၢင်ႉတၢႆပႅတ်ႇၵေႃႉ။ ႁဝ်းၶႃႈၵေႃႈ ၶိုၼ်းပွင်မိူဝ်းၼိူဝ်လွႆ။ ၽိူဝ်ႇႁဝ်းၶိုၼ်းလူင်းမႃး ၶဝ်ၶိုၼ်းပိုတ်းယိုဝ်းႁဝ်းၶိုၼ်း။ ယၢမ်းလဵဝ်တႄႉၵေႃႈ ပၢင်တိုၵ်းယဵၼ်ဝႆႉယူႇၶႃႈ ဝႃႈၼႆ။ ဝၢၼ်ႈၼွင်မွၼ်ၼႆႉ မီးၼိူဝ်သဵၼ်ႈတၢင်းလူင် လႃႈသဵဝ်ႈ သီႇပေႃႉသေ ပဵၼ်ဢိူင်ႇဢၼ်ၼိုင်ႈ ၼႆယဝ်ႉ။ ယွၼ်ႉပၢင်တိုၵ်းသေယဝ်ႉ ၵူၼ်းဝၢၼ်ႈၼႃးလၢႆ ဝၢၼ်ႈႁၢင်ၼႃး ဝၢၼ်ႈႁိူၼ်းလွၼ်ႉ ဝၢၼ်ႈၵွင်းၵေႃႇၶဝ် လႆႈဝႄႈပၢႆႈၽေးဝႆႉ ၼႆယဝ်ႉ။ ယွၼ်ႉႁႅင်းတဵင်းမိူင်းၶႄႇသေ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လႆႈထွႆဢွၵ်ႇပၼ်သိုၵ်းမၢၼ်ႈ တီႈၼႂ်းဝဵင်းလႃႈသဵဝ်ႈ မိူဝ်ႈဝၼ်းထီႉ 21 4 လိူၼ် ပီ 2025 ၼၼ်ႉသေ ယၢမ်းလဵဝ် လႆႈပၵ်းတပ်ႉၸွမ်းၸိူဝ်းဝၢၼ်ႈ ဢၼ်မီးႁိမ်းႁွမ်းဝဵင်းလႃႈသဵဝ်ႈဝႆႉယူႇ ၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈ ၶွင်ႇငၢင်ႈသဵင်တႆး တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။